မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 20 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ SSPP တင်း MNDAA ႁူပ်ႉဢုပ်ႇၵၼ် တႃႇၵႄႈလိတ်ႈပၼ်ႁႃတင်းသွင်ၸုမ်း။ ဝၼ်းထီႉ 17 ထိုင် 18 လိူၼ်ထူၼ်ႈ 6 ပီ 2025 ၼႆႉ တူဝ်တႅၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းၵူဝ်းၵၢင်ႉ MNDAA MNTJP ႁူပ်ႉဢုပ်ႇၵၼ်တီႈဝၢၼ်ႈတၢၼ်ႇလုၼ်ႇ ႁိမ်းဢိူင်ႇၼမ်ႉပွင်ႈ ဝူင်ႈၵၢင်ၸႄႈဝဵင်းလႃႈသဵဝ်ႈ မိူင်းယႆ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 18 ယၢမ်းၵၢင်ၶမ်ႈ ၽၢႆႇႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ တင်းသွင်ၸုမ်းဢုပ်ႇဢူဝ်းၵၼ်ၵႂႃႇ ပၼ်ႁႃလွင်ႈၶွင်ႈၶမ် ဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၼႆႉသေ တင်းသွင်ၽၢႆႇတူၵ်းလူင်းလႆႈၸႂ်ၵၼ်ၵႂႃႇလီငၢမ်းယဝ်ႉ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽူႈၸမ်ၸႂ်ၵၼ်တင်းၸုမ်းသိုၵ်း SSPP လႄႈ ႁူႉႁၼ်ၸွမ်းငဝ်းလၢႆးပၢင်တိုၵ်းဢုပ်ႇဢူဝ်း ပၢင်ဢုပ်ႇဢူဝ်းပွၵ်ႈၵမ်းၼႆႉတႄႉ သပ်းလႅင်းလၢတ်ႈတီႈၽူႈတွႆႇႁွၵ်ႈဝႃႈ ၵႂႃႇဢုပ်ႇၵၼ်ပွၵ်ႈၼႆႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်၊ ပေႃးဢုပ်ႇၵၼ်ဢမ်ႇလႆႈမႃးၵေႃႈ သဵင်ၵွင်ႈလူဝ်ႇတႅၵ်ႇထႅင်ႈၵူၺ်းယဝ်ႉ ဝႃႈၼႆ။ လႆႈႁူႉဝႃႈ တႃႇပဵတ်ႈပၢင်ဢုပ်ႇဢူဝ်းၵၼ်ၼႆႉ ၽၢႆႇသိုၵ်းၵူဝ်းၵၢင်ႉ ယွၼ်းၵႂႃႇႁူပ်ႉဢုပ်ႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP။ ၽၢႆႇၽူႈယႂ်ႇၵူၼ်းလူင်ၼႂ်း SSPP ဢမ်ႇၽွမ်ႉၸွမ်း ဢၢၼ်းၶႂ်ႈၵႂႃႇၸတ်းႁဵတ်းတီႈဝဵင်းပၢင်သၢင်း။ တင်းသွင်ၽၢႆႇဢမ်ႇၽွမ်ႉၸွမ်းသေ ၸင်ႇလႆႈၸတ်းႁဵတ်းၵႂႃႇတီႈဝၢၼ်ႈတၢၼ်ႇလုၼ်ႇ ဝၢၼ်ႈၵူဝ်းၵၢင်ႉ ဢၼ်လေႃႇသိင်းႁၢၼ်ႇမႃးတႄႇဝႆႉၼၼ်ႉ ဝႃႈၼႆ။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၽၢႆႇ SSPP တုၵ်းယွၼ်းႁႂ်ႈ MNDAA သုတ်ႉႁူၼ်လင်ၶိုၼ်းၵႂႃႇ ၽၢႆႇၼိူဝ်တၢင်းဝဵင်းသႅၼ်ဝီတင်းသဵင်ႈ။ ၽၢႆႇသိုၵ်းၵူဝ်းၵၢင်ႉ MNDAA ဢမ်ႇၽွမ်ႉၸွမ်းသေ ဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးတႄႉတႄႉၼႆ ၵူၼ်းၸမ်ၸႂ်ၵၼ်တင်းပႃႇတီႇမႂ်ႇသုင်ၸိုင်ႈတႆး လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ ပိူင်လူင်မၼ်း ၼွင်ႈၼႃႈတီႈလွင်ႈႁူမ်ႇလူမ်ႈၵၼ်ၼႆႉ ယႃႇႁႂ်ႈတုမ်ႉတိူဝ်ႉၵၼ်လွင်ႈၵႂႃႇမႃး၊ ယႃႇႁႂ်ႈမီးလွင်ႈႁႄႉႁၢမ်ႈၵၼ်၊ လွင်ႈၵဵပ်းသိုၵ်းတမ်းဝၢင်းဢုပ်ႉပိူင်ႇၼႂ်းၼႃႈတီႈ SSPP ၸိူဝ်းၼႆႉၵေႃႈ ယႃႇႁႂ်ႈမီးၸဵမ်ၸိူဝ်းၼႆႉၼႆယဝ်ႉ။ လႆႈႁူႉဝႃႈ တူဝ်တႅၼ်းတင်းသွင်ၸုမ်း ၸိူဝ်းၵႂႃႇႁူပ်ႉဢုပ်ႇဢူဝ်းၵၼ်ၼႆႉ ၽၢႆႇသိုၵ်းတႆး SSPP ပဵၼ်ၵႅမ်ၽူႈပွင်ၵၢၼ်သိုၵ်း ၸွမ်သိုၵ်းလူင်ငဝ်းၾႃႉ လႄႈ ၸွမ်ႁၢၼ်ဝုၼ်းဢွင်ႇ ဢွၼ်ႁူဝ်သေ ၽၢႆႇသိုၵ်းၵူဝ်းၵၢင်ႉ MNDAA သမ်ႉပဵၼ်ၽူႈပွင်ၵၢၼ်သိုၵ်း ၵႅမ်ၸွမ်ႁၢၼ် လၢၼ်ႇထဵင်ဢၼ်း မစ္စတႃႇလၢၼ်ႇထဵင်ဢၼ်း ဢွၼ်ႁူဝ်ၼမ်းၼႃႈမႃးဢုပ်ႇဢူဝ်းၼႆယဝ်ႉ။ ၼႂ်းပၢင်ဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ်ၼႆႉ မီးပႃးၵႅမ်ၽူႈပွင်ၵၢၼ်သိုၵ်း တပ်ႉၸုမ်းမၢႆ 710 တပ်ႉသိုၵ်းဝႃႉ UWSA ၶဝ် ၶဝ်ႈႁူမ်ႈႁပ်ႉထွမ်ႇၸွမ်းၵႂႃႇ ႁႂ်ႈပဵၼ်သၢၵ်ႈသေႇလၵ်းထၢၼ် ၼႂ်းၵႄႈၵၢင်ၵၢၼ်ၵႄႈလိတ်ႈပၼ်ႁႃတင်းသွင်ၸုမ်းၼႆႉ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼၼ်ႉ သိုၵ်းၵူဝ်းၵၢင်ႉ ထူဝ်းသိုၵ်းၽိုတ်ႉၵဝ်ႈၵႂႃႇ ၼႂ်းၼႃႈတီႈသိုၵ်းတႆး SSPP ၵုမ်းၵမ်ဝႆႉ တီႈၼႂ်းထုင်ႉၼမ်ႉမႃႉၼၼ်ႉသေ တင်းသွင်ၽၢႆႇလႆႈယိုဝ်းၵၼ်တီႈၼႂ်းၸႄႈဝဵင်းသီႇပေႃႉမႃး လၢႆပွၵ်ႈလၢႆၵမ်းယူႇၼႆယဝ်ႉ။ မိူၼ်ၼႆၵူၺ်းၼင်ႇၵဝ်ႇ ၽၢႆႇသိုၵ်းၵူဝ်းၵၢင်ႉၶဝ်ၵေႃႈ ဢဝ်ႁႆးသိုၵ်း 300 ၵေႃႉ ၶၢႆႉၵႂႃႇယူႇဝႆႉ ၼႂ်းၸႄႈဝဵင်းၵုၼ်လူင်ၼႆၼင်ႇၵဝ်ႇ။ ဝၢႆးလင်သေ သိုၵ်းၵူဝ်းၵၢင်ႉ လႆႈထွႆဢွၵ်ႇဝဵင်းလႃႈသဵဝ်ႈ ပၢၼ်သိုၵ်းမၢၼ်ႈၵုမ်းၵမ်ၶိုၼ်းယဝ်ႉ ႁႆးသိုၵ်းမၢၼ်ႈ ၸိူဝ်းၺႃးတီႉၺွပ်းၵုမ်းၶင်ဝႆႉ တီႈၼႂ်းၶွၵ်ႈလူင်ဝဵင်းလႃႈသဵဝ်ႈၼၼ်ႉ သိုၵ်းၵူဝ်းၵၢင်ႉ ၶၢႆႉဢဝ်ၵႂႃႇယူႇဝႆႉ ဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ။ မိူဝ်ႈလိူၼ်ဢေႇပရႄႇပူၼ်ႉမႃးၼႆႉ သိုၵ်းၵူဝ်းၵၢင်ႉ တေႃႉဢဝ်ၵူၼ်းၸၢႆး ဢႃႇယု 50 ပၢႆ ၸိူဝ်းပဵၼ်သိုၵ်းမၢၼ်ႈ ၺႃးတီႉၺွပ်းတူၵ်းၶွၵ်ႈၸိူဝ်းၼၼ်ႉ သူင်ႇၵႂႃႇ။ ၼႂ်းၼၼ်ႉ ပႃးၵူၼ်းမိူင်း လႄႈ မေႃယႃၸိူဝ်း CDM ဝႆႉတင်းၼမ်ၼႆ ၵူၼ်းပိုၼ်ႉတီႈ ၼႂ်းၸႄႈဝဵင်းၵုၼ်လူင် လၢတ်ႈၼႄၼင်ႇၼႆ။ ၵူၼ်းၸိူဝ်းၺႃးသူင်ႇၵႂႃႇၶိုၼ်း ယူႇၼႂ်းၶွၵ်ႈၶင် တီႈၼႂ်းတပ်ႉၵုၼ်လူင်ၼၼ်ႉ ပႃးၵူႈၸၢဝ်းၶိူဝ်းယဝ်ႉ၊ ၶၢင်ၵေႃႈပႃး တႆးၵေႃႈပႃး မၢၼ်ႈၵေႃႈပႃး။ ၸိူဝ်းပဵၼ်ၵူၼ်းဢႃႇယုယႂ်ႇၼႆႉ ၶဝ်ဢဝ်ဝႆႉတီႈၵုၼ်လူင်၊ ၸိူဝ်းပဵၼ်သႅၼ်းၵူၼ်းႁၢတ်ႈၵူၼ်းၼုမ်ႇသမ်ႉ တေၵႂႃႇဝႆႉတၢင်းဝဵင်းလဝ်ႉၵႆႇ လႄႈ ဝဵင်းၼမ်ႉၽႃႉ ၶျိၼ်းသူၺ်ႇႁေႃႇ။ ႁႆးသိုၵ်းၸိူဝ်းၺႃးသိုၵ်းၵူဝ်းၵၢင်ႉ တေႃႉၵႂႃႇဝႆႉၼႂ်းတပ်ႉသိုၵ်းၵူဝ်းၵၢင်ႉ တီႈဝဵင်းၵုၼ်လူင် လႄႈ ဝဵင်းလဝ်ႉၵႆႇၼႆႉ ၵူၼ်းၸိူဝ်းတႅပ်းတတ်းသဵၼ်ႈၸႂ် ၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ လႆႈလွတ်ႈဢွၵ်ႇၶွၵ်ႈသေ ၸိူဝ်းဢမ်ႇယွမ်းၶဝ်ႈႁဵတ်းသိုၵ်းၵူဝ်းၵၢင်ႉၼၼ်ႉတႄႉ ယင်းတိုၵ်ႉလႆႈယူႇၼႂ်းၶွၵ်ႈၶင်ယူႇ ဝႃႈၼႆ။ လႆႈႁူႉဝႃႈ ႁႆးသိုၵ်းၸိူဝ်းၵႂႃႇၶဝ်ႈႁၢပ်ႇထၢမ်းၵၢၼ်ၼႂ်းသိုၵ်းၵူဝ်းၵၢင်ႉၼႆႉ မိူဝ်ႈလိူၼ်မေႇပူၼ်ႉမႃး မီးၵူၼ်းလၵ်ႉပၢႆႈဢွၵ်ႇတပ်ႉ 10 ပၢႆ။ ၽၢႆႇသိုၵ်းၵူဝ်းၵၢင်ႉ ၶိုၼ်းလမ်းတီႉၺွပ်းဢဝ်တူဝ်တူင်ႉမၼ်းလႆႈတႃႇသၢမ်ၵေႃႉၵူၺ်း ၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းငဝ်းလၢႆးၼႂ်းမိူင်းႁူမ်ႈတုမ် တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ၵူၼ်းၵႂႃႇႁဵတ်းသမၢတ်ႉၵၢတ်ႉ တီႈဝဵင်းသီႇသႅင်ႇ လႆႈပၼ်ငိုၼ်းၼမ် ၼပ်ႉႁူဝ်မိုၼ်ႇပျႃး။ ၵူၼ်းဝၢၼ်ႈၽြႃးၽိူၵ်ႇ တီႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၵႂႃႇႁဵတ်းသမၢတ်ႉၵၢတ်ႉ လႆႈပၼ်ငိုၼ်း တီႈၵၢင်ႉၵႄႇလႄႈ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈ တႂ်ႈသိုၵ်းမၢၼ်ႈၵုမ်းၵမ် ၼပ်ႉႁူဝ်မိုၼ်ႇပျႃး။ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈ ၸီႉသင်ႇႁႂ်ႈၵူၼ်းမိူင်းဝဵင်းသီႇသႅင်ႇ ႁဵတ်းသမၢတ်ႉၵၢတ်ႉဝႆႉ ဝႃႈၼႆသေတႃႉ ယွၼ်ႉပဵၼ်ပၢင်တိုၵ်းသိုၵ်းသိူဝ်လႄႈ ၵူၼ်းမိူင်းသီႇသႅင်ႇ လႆႈငိူင်ႉပၢႆႈၽေးသိုၵ်းသေ ဢမ်ႇလႆႈႁဵတ်း။ ယွၼ်ႉၼၼ် ၽူႈမီးပုၼ်ႈၽွၼ်း တႂ်ႈသိုၵ်းမၢၼ်ႈၶဝ် ၸီႉသင်ႇတေလႆႈႁဵတ်းႁႂ်ႈယဝ်ႉ ၼႂ်းလိူၼ်ၸုၼ်ႇၼႆႉ။ ၵူၼ်းပိုၼ်ႉတီႈဝဵင်းသီႇသႅင်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၵႂႃႇႁဵတ်းၸုပ်ႈၼိုင်ႈသမ်ႉ လႆႈပၼ် 5000 ပျႃး၊ ၵူၼ်းၼႂ်းပွၵ်ႉၽြႃးၽိူၵ်ႇသမ်ႉ လႆႈပၼ် 15000 ပျႃး၊ တၢင်ႇဝဵင်းတႄႉ ဢမ်ႇလႆႈပၼ်ငိုၼ်း၊ တီႈၼႆႈ လႆႈပၼ်ၵႃႈၸႂ်ႉၸၢႆႇသင်ၵေႃႈဢမ်ႇႁူႉ။ ပေႃးဢမ်ႇႁဵတ်း မိူဝ်ႈၽွင်းဢွၵ်ႇတႃႈဢွၵ်ႇတၢင်းၼၼ်ႉ ၶဝ်တေၵူတ်ႇထတ်းပႃးသမၢတ်ႉၵၢတ်ႉဢေႃႈ ဝႃႈၼႆ။ ယူႇတီႈႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ်ၼၼ်ႉ ပိုၼ်ၽၢဝ်ႇဝႆႉ ၼႂ်းႁူဝ်ပီ 2024 ၼၼ်ႉဝႃႈ ၸိူဝ်းဢမ်ႇမီးဝႂ်သမၢတ်ႉၵၢတ်ႉ တေဢမ်ႇပၼ်ၶႂၢင်ႉၶၢမ်ႈလႅၼ်လိၼ် ၶဝ်ႈၵႂႃႇၸိုင်ႈမိူင်းႁိမ်းႁွမ်း မိူၼ်ၼင်ႇ မိူင်းထႆး မိူင်းၶႄႇလႄႈ ဢိၼ်းတီးယႃး ၸိူဝ်းၼႆႉ ဝႃႈၼႆ။ တွၼ်ႈတႃႇတေယိပ်းသဵၼ်ႈမၢႆႁူဝ်ၵူၼ်း တႃႇၵူၼ်းၶဝ်ႈဢွၵ်ႇၼႂ်းမိူင်း လႆႈတႅတ်ႈတေႃးထႅင်ႈၼႆသေ ၽၢႆႇတၢင်းသိုၵ်းမၢၼ်ႈ ၸင်ႇတဵၵ်းၸႂ်ႉၵူၼ်းမိူင်း ႁဵတ်းဝႂ်သမၢတ်ႉၵၢတ်ႉ UIN ပၼ်ၵူႈၵေႃႉ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်း မီးလွင်ႈၶွင်ႈၶမ် လၢႆလၢႆလွင်ႈ။ ပေႃးဢမ်ႇမီးသမၢတ်ႉၵၢတ်ႉၼႆ ဢမ်ႇဢွၵ်ႇတၢင်းလႆႈ ယၢပ်ႇၼႃႇ။ ယဝ်ႉၵေႃႈ တီႈၵဵတ်ႉလၢၼ်ႇၸိူဝ်းၼၼ်ႉ ၸႅတ်ႈသမၢတ်ႉၵၢတ်ႉ ပေႃးဢမ်ႇလႆႈပၼ်ငိုၼ်း 10000 ပျႃး ထိုင် 15000 ပျႃး။ မၢင်ပွၵ်ႈ ပေႃးဢမ်ႇမီးသမၢတ်ႉၵၢတ်ႉ ၶဝ်ဢမ်ႇၶႂ်ႈပၼ်ၵႂႃႇလူးၵွၼ်ႇ။ ၵူၼ်းပိုၼ်ႉတီႈဝဵင်းသီႇသႅင်ႇ သိုပ်ႇလၢတ်ႈၼႄၼင်ႇၼႆ။ မိူၼ်ၼႆ တီႈဝဵင်းယွင်ႇငၢၼ်ႇၵေႃႈ ယၢမ်းလဵဝ် ၸုမ်းပျူႇသေႃးထီးၶဝ် ဢဝ်သဵၼ်ႈမၢႆၵူၼ်း ၵႂႃႇႁဵတ်းသမၢတ်ႉၵၢတ်ႉ ၼႂ်းပိုၼ်ႉတီႈသေ လႄႇလမ်းႁႃႁွင်ႉၵူၼ်း တႃႇႁၢပ်ႇထၢမ်းၵၢၼ်သိုၵ်းၼႆ ၵူၼ်းပိုၼ်ႉတီႈ လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈႁဵတ်းဝႂ်သမၢတ်ႉၵၢတ်ႉၼႆႉသေ ယူႇတီႈၽွင်းလူင်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ လူဝိၼ်ႇမူႇၵျီး ၸႅတ်ႉယေးၼႄႉ ပျီႇတူႉဢင်ႇဢႃး ဝုၼ်ႇၵျီးထႃႇၼ ဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ်ၼၼ်ႉ သင်ႇႁႂ်ႈၵူၼ်းမိူင်း ၵႂႃႇပၼ်သဵၼ်ႈမၢႆၸိုဝ်ႈ တီႈလုမ်းသေ တႄႇႁဵတ်းပၼ်မၢႆၾၢင် ဢမ်ႇၼၼ် သမၢတ်ႉၵၢတ်ႉမႃး တင်ႈတႄႇမိူဝ်ႈလိူၼ်ၸုၼ်ႇ ပီ 2023 ၼၼ်ႉမႃးယူႇယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ မိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းသေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလူတ်းႁၢမ်း ၶၢဝ်ႇငၢဝ်းၶိုၵ်ႉတွၼ်း ၶၢဝ်ႇငၢဝ်းၵၢၼ်သိုၵ်းၵၢၼ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတိတ်းတၢမ်းဝႆႉပၼ် ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ ၸွႆႈၶွမ်ႇမႅၼ်ႉ ပၼ်တၢင်းႁၼ်ထိုင်ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။